မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသၢမ်တွၼ်ႈၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇႁူင်းႁဵတ်းၵၢၼ် ၸၽႅၼ်ႇၶႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းသွင်ၵေႃႉ လွင်ႈလႆၸွမ်းမႄႈၼမ်ႉမႆးၶႃႈ လၢမ်းဝႃႈပဵၼ်ၵူၼ်းၶႄႇ ဢၼ်လုၵ်ႉမႃးတီႈႁူင်းၵၢၼ်ၸၽႅၼ်ႇၼၼ်ႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ ဢိင်ၼိူဝ်ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်း ႁၢဝ်ႈႁႅင်းၼႆႉသေ ႁဵတ်းႁႂ်ႈပေႃႈလဵင်ႉၼၢႆးၸၢင်ႈ ဝႃႈၵူၼ်းႁဵတ်းၵၢၼ်ၼႂ်းႁူင်းၵၢၼ်ၸၽႅၼ်ႇၶဝ်ၼၼ်ႉ ဢွၼ်ၵၼ်လႅၼ်ႈပၢႆႈ ပဵၼ်တႄႉပဵၼ်ဝႃႈ ပွႆႇဝႆႉ ဢၼ်ၶူဝ်းၶွင်လၢႆၸိူဝ်ႉလၢႆပိူင် သမ်ႉပေႃးမၢၵ်ႇမီးမၢၵ်ႇမိူဝ်လူင်ဝႆႉ ႁဵတ်းၼႆၼႆၶႃႈဢေႃႈ။ ၼႆႉၵေႃႈပဵၼ်ႁူဝ်ၶေႃႈၶၢဝ်ႇႁဝ်းၶႃႈၼႆၶႃႈ။ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၶွင်ႇသီႇသိုၵ်းမၢၼ်ႈလႆႈဢဝ်မၢၵ်ႇပွႆႇသႂ်ႇ ႁိူၼ်းတိုၵ်း ဢၼ်ပဵၼ်ႁူင်းၸၽႅၼ်ႇ တီႈ KK ၽၢၵ်ႉ ဝႃႈၼႆ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းႁူဝ်ၶမ်ႈ 6 မူင်းပၢႆ 10 မိၼိတ်ႉၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၶႃႈ ၵေႃႈလႆႈဝၢင်းမၢၵ်ႇ ႁိူၼ်းတိုၵ်း ဢၼ်ၸႂ်ႉပဵၼ်ပိုၼ်ႉတီႈႁဵတ်းၵၢၼ်ၸုမ်းၸၽႅၼ်ႇၶဝ်သေ ယွၵ်ႇလႅၼ်ပိူၼ်ႈတၢင်းဢွၼ်ႇလၢႆးၶႃႈၼေႃႈ ဢၼ်မီးဝႆႉယူႇတီႈ KK ၽၢၵ်ႉ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇၶႃႈ တေႃႇၼႃႈၵၼ်တင်းဝၢၼ်ႈမႄႈၵူႇ မႂ်ႇထႃႉသုင်း ဢိူင်ႇမႄႈၵူႇ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်းၵႂၢတ်ႇလၢင်ႉ ႁၢဝ်ႈႁႅင်းတႄႉတႄႉဝႃႈဝႃႈၼႆသေ ႁဵတ်းႁႂ်ႈၵူၼ်းတၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ ဢွၼ်ၵၼ်လုၵ်ႉတီႈ KK ၽၢၵ်ႉၼၼ်ႉယဝ်ႉၵေႃႈ လွမ်ၶဝ်ႈတီႈၼႂ်းမိူင်းထႆးၼႆႉ တင်းၼမ်တင်းလၢႆၼႆၶႃႈၼေႃႈ။ တေႃႇထိုင်မိူဝ်ႈၶမ်ႈဝႃးၼႆႉၼႆ ၽူႈမီးပုၼ်ႈၽွၼ်းၶဝ်ထတ်းႁၼ်ၼႆႉ မီးၵႂႃႇ 1198 ၵေႃႉယဝ်ႉ ပဵၼ်ၽူႈၸၢႆး 1044 ၵေႃႉ ၽူႈယိင်းသမ်ႉ 154 ၵေႃႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၼေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈၼိုင်ႈၼႆၶႃႈ။ ၵမ်းၼႆႉသမ်ႉမႃးထႅင်ႈတွၼ်ႈၼိုင်ႈၶႃႈ။ ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းသွင်ၵေႃႉ လွင်ႈလႆယူႇၼႂ်းမႄႈၼမ်ႉမႆးၶႃႈ လၢမ်းဝႃႈပဵၼ်ၵူၼ်းၶႄႇၸုမ်းၸၽႅၼ်ႇၼႆဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းသွင်ၵေႃႉ ၶႃႈလၢမ်းဝႃႈပဵၼ်ၸၢဝ်းၶႄႇၼေႃႈ ဢၼ်လုၵ်ႉမႃးတီႈႁူင်းၸၽႅၼ်ႇၼႆၶႃႈၼေႃႈ။ မိူဝ်ႈၽွင်းတီႈၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈထတ်းႁၢဝ်ႈႁႅင်းၼၼ်ႉၼႆ ၸိူဝ်းၶဝ်ၼႆႉၵေႃႈ လႅၼ်ႈဢွၵ်ႇမႃးပၢႆႈ ပေႃးဝႃႈမႃးၵေႃႈ ပၢႆႈလိပ်းပၢႆႈတၢႆ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၼ်းဢၼ်လူႉသဵင်ႈသၢႆၸႂ်တင်းသွင်ၵေႃႉၼႆႉၶႃႈၼႃႇ ၵေႃႈလွင်ႈလႆယူႇၸွမ်းမႄႈၼမ်ႉၼႆၶႃႈ လၢမ်းဝႃႈ ၸိူဝ်းၶဝ်ၼႆႉၼႆ တေႁိပ်ႈၼႅတ်ႈလႅၼ်ႈပၢႆႈသေၵေႃႈ တေၶၢမ်ႈၼမ်ႉဢမ်ႇလႆႈႁိုဝ် ဢမ်ႇၼၼ်ၵေႃႈ တေပဵၼ်ဢၼ်ၽေးၵိုင်ႉၵၢင်ႉသင်သေမဵဝ်းမဵဝ်းႁိုဝ်ၼၼ်ႉၶႃႈၼႃႇၼေႃႈ ထိုင်တီႈလူႉသဵင်ႈသၢႆၸႂ်ဝႆႉယူႇ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉႁဝ်းၼွၵ်ႈလိူဝ်သေၼၼ်ႉၼႆၶႃႈၼႃႇ ယင်းႁူပ်ႉထူပ်းႁၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတၢင်ႇမိူင်း ဢွၼ်ၵၼ်ပၢႆႈၼႆႉ တင်းၼမ်တင်းလၢႆၶႃႈၼေႃႈ။ မၢင်ၵေႃႉၵေႃႈ မေႃလုၺ်းၼမ်ႉၼႆၵေႃႈ လုၺ်းၶၢမ်ႈၼမ်ႉလႆႈ၊ မၢင်ၵေႃႉၵေႃႈ လုၺ်းၼမ်ႉၼႆၵေႃႈ တေႁဵတ်းႁႂ်ႈဢမ်ႇၸၢင်ႈၶၢမ်ႈၼမ်ႉႁေ ထိုင်တီႈၸူမ်ၼမ်ႉႁေၵေႃႈ လူႉသဵင်ႈသၢႆၸႂ် ႁဵတ်းၸိူင်ႉၼႆၵေႃႈမီးၼႆၶႃႈၼႃႇ။ မၢင်ၸိူဝ်းၵေႃႈ ၶတ်းၸႂ်ႁႃတူဝ်ၸွႆႈၶႃႈၼေႃႈ၊ ဢမ်ႇဝႃႈတေပဵၼ်ပုင်းၼမ်ႉဝႃႈ ၵွင်ႇၾူမ်းဝႃႈ ႁၢင်ႈဝႃႈႁဵတ်းၼႆၶႃႈၼေႃႈ၊ ပိူဝ်ႈတႃႇမႃးယိပ်းႁေၵေႃႈ ဢဝ်တူဝ်ၸဝ်ႈၵဝ်ႇၶၢမ်ႈၼမ်ႉၼၼ်ႉ ဝႃႈႁဵတ်းၼႆၶႃႈ။ တွၼ်ႈတႃႇၶေႃႈမုၼ်းတီႈဢၼ်လႆႈႁူႉၶႃႈၼေႃႈ တေႃႇထိုင်မိူဝ်ႈဝႃးၼႆႉၼႆ တင်းသဵင်ႈတင်းမူတ်း ဢၼ်ၽူႈမီးပုၼ်ႈၽွၼ်းၶဝ်ထတ်းႁၼ်ၼႆႉ တေမီးယူႇ 1049 ၶႃႈ၊ ပဵၼ်ၽူႈၸၢႆး 913 ၽူႈယိင်း 136 ႁဵတ်းၼႆဢေႃႈ။ ၵူၼ်းတၢင်ႇမိူင်း ဢၼ်ၼမ်လိူဝ်သေပိူၼ်ႈသုတ်းၼႆႉ ပဵၼ်ၵူၼ်းဢိၼ်းတီးယႃး မီးယူႇ 399 ၵေႃႉ၊ မႃးထႅင်ႈၼႆၵေႃႈ ပဵၼ်ၶႄႇ 138 ၵေႃႉ၊ ပေႃးယဝ်ႉၵေႃႈ ဝႅတ်ႉၼၢမ်း 138 ၵေႃႉ ဝႃႈႁဵတ်းၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉသမ်ႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ။ ၼပ်ႉတင်ႈဢဝ်ဝၼ်းထီႉ 22 တေႃႇထိုင်ဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ၼႆႉ ၶွင်ႇသီႇသိုၵ်းမၢၼ်ႈ ႁူမ်ႈပႃးတင်း BGF ၶႃႈၼေႃႈ ၵေႃႈလႆႈၶဝ်ႈၵူတ်ႇထတ်းတႄႉတႄႉဝႃႈဝႃႈ ဢၼ်ႁူင်းႁဵတ်းၵၢၼ်ၸၽႅၼ်ႇၼၼ်ႉ ႁဵတ်းၼႆၶႃႈၼႃႇ ႁဵတ်းႁႂ်ႈပေႃႈလဵင်ႉၼၢႆးၸၢင်ႈ ၵူၼ်းႁဵတ်းၵၢၼ် ၵူၼ်းၵဵဝ်ႇၶွင်ႈၼႆၶႃႈၼေႃႈ ၵေႃႈပွႆႇပႅတ်ႈ ဢၼ်ပဵၼ်ၶိူင်ႈၸႂ်ႉၶူဝ်းတိုဝ်း လူတ်ႉၵႃးဝႃႈႁၢင်ႈဝႃႈႁႆႈၼႆၶႃႈၼေႃႈ လႅၼ်ႈပၢႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၸွင်ႇပီႈၼွင်ႉၶႃႈဝႃႈ လီဢဵတ်းလူႁႃႉၼေႃႈ ၵူၼ်းဢၼ်ပၢႆႈၽေးၸိူဝ်းၼႆႉၼႆၶႃႈ။ ၵႃႈႁဝ်းၵႂႃႇဢၢၼ်ႇတူၺ်းတီႈၼႂ်းၶွမ်းမႅၼ်ႉၼႆႉ မၢင်ၵေႃႉပိူၼ်ႈၵေႃႈဝႃႈ ဢိူဝ်ႈ လီဢဵတ်းလူၸိူဝ်းၶဝ်ၼႃႇၼေႃႈ ၼႆၼေႃႈ။ မၢင်ၸိူဝ်းၵေႃႈဝႃႈ ၸၢင်ႈတေလီဢဵတ်းလူႁႅင်း ၸိူဝ်းၶဝ်ၼႆႉပဵၼ်ၵူၼ်းလႅၼ်ပိူၼ်ႈဢိူဝ်ႈၼၼ်ႉ မၢင်ၵေႃႉၵေႃႈဝႃႈႁဵတ်းၼႆ။ ယွၼ်းထၢမ်သဵင်ၵၢင်ၸႂ်ပီႈၼွင်ႉၶႃႈဢိတ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ် ပေႃးဝႃႈဢီးလူၼႆၵေႃႈ ပၼ်မႃးၼိုင်ႈၽွင်ႈၶႃႈ။ ပေႃးဝႃႈ ဢမ်ႇလီဢီးလူသေဢိတ်းၼႆၵေႃႈ ပၼ်မႃးသွင်ၼႆၵေႃႈလႆႈၼႆၶႃႈဢေႃႈ။ ၼႂ်းတွၼ်ႈၼႆႉ ၶႂ်ႈယွၼ်းမႃးဢုပ်ႇဢူဝ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈၼႃႇ။ မိူဝ်ႈပူၼ်ႉမႃးၶႃႈၼေႃႈ ပေႃးဝႃႈႁဝ်းၶႃႈပီႈၼွင်ႉ ဢမ်ႇၼၼ်ၵေႃႈ ပီႈၼွင်ႉၶႃႈ တီႈတိတ်းတၢမ်းထွမ်ႇၶၢဝ်ႇယူႇတႃႇသေႇၼႆ တေႁူႉဝႃႈ ငိူၼ်ႈငဝ်ႈငဝ်းလၢႆးမၼ်းၼႆႉ မၼ်းပဵၼ်ႁိုဝ်ၽွင်ႈၼၼ်ႉၶႃႈၼႃႇၼႆ။ မိူဝ်ႈတႄႇတႄႇမၼ်းၼႆႉၼႆၵေႃႈ မၼ်းၵေႃႈမီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ မိူၼ်ၸိူင်ႉဝႃႈ ၵူၼ်းမိူင်းၵူဝ်ႇရီးယႃးၸၢၼ်းၼၼ်ႉ ၶဝ်ၼႆႉၵေႃႈ ၺႃးလႅၼ်မႃးႁႂ်ႈႁဵတ်းၵၢၼ်သေ လိုၼ်းသုတ်း ၶဝ်လႅၼ်ဢမ်ႇလႆႈ ၶဝ်ၼႆႉၵေႃႈ ထုၵ်ႇၺႃးႁဵတ်းတီႈဝႃႈႁၢင်ႈဝႃႈႁဵတ်းၼႆၼေႃႈ။ ဝၢႆးၼၼ်ႉမႃးၼႆႉၵေႃႈ မီးၶၢဝ်ႇငၢဝ်းလိုဝ်းလင်လိုဝ်းယႂ်ႇလူင်မႃး ႁဵတ်းၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ၶွင်ၵူဝ်ႇရီးယႃးၸၢၼ်းၶဝ်ၼႆႉၵေႃႈ မီးပီႈႁႆႈ တၢင်းၾၢႆႇၶႅမ်ႇပူဝ်းတီးယႃးၼႆႉ ၶဵင်ႈၶႅင်ၵူတ်ႇထတ်း ၼႂ်းတွၼ်ႈၼႆႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးထႅင်ႈ ဢမ်ႇပေႃးႁိုင်သင်ၶႃႈၼေႃႈ တၢင်းၾၢႆႇလူင်ပွင်ၸိုင်ႈဢင်းၵိတ်ႉလႄႈ ဢမေႇရိၵၢၼ်ႇၼႆႉၵေႃႈ လႆႈဢွၵ်ႇမႃး ပိုၼ်ၽၢဝ်ႇၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ယိုတ်းဢဝ် ဢၼ်ၶူဝ်းၶွင်ၶွင် ဢၼ်ပဵၼ်ႁူဝ်ၼႃႈ ဢၼ်ပဵၼ်ၽူႈၵဵဝ်ႇၶွင်ႈၵူၼ်းလူင် ဢၼ်ႁဵတ်းၵၢၼ်ၸႃႇၽႅၼ်ႇႁႃႉၼႆၼေႃႈ။ လိူဝ်သေၼၼ်ႉၵေႃႈ ၶွမ်ႈၶတ်းလွင်ႈႁဵတ်းၸႃႇၽႅၼ်ႇၶႃႈၼေႃႈ တီႈၼႂ်းမိူင်းၶႅမ်ႇပူဝ်းတီးယႃးဝႃႈ ႁၢင်ႈဝႃႈၸိူင်ႉၼႆၼႆၶႃႈၼေႃႈ။ ပႃးၸဵမ်တီႈမိူင်းႁူမ်ႈတုမ်ဝႃႈ ႁၢင်ႈဝႃႈႁဵတ်းၼႆၼၼ်ႉၶႃႈၼႃႇ။ ဝႃႈႁဵတ်းၼၼ်မႃးၼႆ တီႈၼႂ်းမိူင်းၶႅမ်ႇပူဝ်းတီးယႃးၼႆႉ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်းႁၢဝ်ႈႁႅင်းတႄႉတႄႉဝႃႈဝႃႈ ႁဵတ်းၼႆၼႃႇၼေႃႈ။ မိူဝ်ႈတႄႇမၼ်းၼႆႉ ပိူၼ်ႈၵေႃႈယင်းမႆႈၸႂ်ယူႇဝႃႈ သင်ၸိူင်ႉၼင်ႇဝႃႈ တၢင်းပွတ်းတွၼ်ႈမိူင်းၶႅမ်ႇပူဝ်းတီးယႃး ပိူၼ်ႈၵူတ်ႇထတ်းၵႂၢတ်ႇလၢင်ႉႁၢဝ်ႈႁၢဝ်ႈႁႅင်းႁႅင်းၼႆ ၸုမ်းၸႃႇၽႅၼ်ႇၼႆႉတႄႉ ၵမ်းၶဝ်တေမီးပၢႆႈမႃးတီႈမိူင်းႁူမ်ႈတုမ်မျၢၼ်ႇမႃႇယဝ်ႉႁဵတ်းၼႆ။ ၶၢဝ်းယၢမ်းသိုပ်ႇမႃးၼႆႉ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ၶဝ်ႈၵူတ်ႇထတ်းထႅင်ႈႁူင်းၸႃႇၽႅၼ်ႇႁဵတ်းၼႆၼေႃႈ။ ႁဵတ်းၵေႃႈ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉ လၢႆလၢႆၵေႃႉၶႃႈၼႃႇ ပိူၼ်ႈၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႅတ်းၼႃႇၼေႃႈ ၶဝ်ၼႆႉၵေႃႈ ၶဝ်ႈထတ်း ဢၼ်ပဵၼ်ၸုမ်းၸႃႇၽႅၼ်ႇတႄႉတႄႉဝႃႈဝႃႈၼႆ။ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ၵူၼ်းဝၢၼ်ႈလႂ်မိူင်းလႂ်ၶႃႈၼေႃႈ ပေႃးဝႃႈၸႃႇၽႅၼ်ႇၼႆ ပိူၼ်ႈၵေႃႈ ဢမ်ႇႁၼ်လီၼၼ်ႉၶႃႈၼႃႇၼေႃႈ။ ၽူႈလႂ်ၽႂ်သေဢမ်ႇဝႃႈ ပေႃးဝႃႈ ၵႂၢတ်ႇလၢင်ႉၸုမ်းၸႃႇၽႅၼ်ႇၼႆၵေႃႈ လႆႈၼႃႈလႆႈတႃ ၼႂ်းတူင်ႇဝူင်းၵႂႃႇႁဵတ်းၼႆၼႆဢေႃႈ ပီႈၼွင်ႉၶႃႈ။ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ဝႃႈ ဢူဝ်း ပိူၼ်ႈမေႃလဵၼ်ႈၵၢၼ်မိူင်းၼႃႇၼေႃႈ မိူဝ်ႈလဵဝ်တႄႉၵေႃႈ လႆႈၼႃႈလႆႈတႃလီၼႃႇၼေႃႈ မိူၼ်ၸိူင်ႉဝႃႈ ၶဝ်ၵူတ်ႇထတ်းၵႂၢတ်ႇလၢင်ႉ ၵႂၢတ်ႇလၢင်ႉတႄႉတႄႉဝႃႈဝႃႈ ဝႃႈႁၢင်ႈဝႃႈႁဵတ်းၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇဢဝ်ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈ ၽွမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်း မႃးထွမ်ႇၶၢဝ်ႇထွမ်ႇငၢဝ်းႁေ တူၺ်းငဝ်းလၢႆးၼႆ ဢူဝ်း ငၢႆႈငၢႆႈတႄႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပိူၼ်ႈတူင်ႉၼိုင်လွင်ႈၵၢၼ်မိူင်း ၵၢၼ်သိုၵ်း ၵၢၼ်ႁၢင်ႈ လၢႆၸိူဝ်ႉလၢႆပိူင်ၶႃႈၼေႃႈ။ လွင်ႈလဵၼ်ႈၵၢၼ်မိူင်းဝႃႈၼႆ မၼ်းၵေႃႈငၢႆႈငၢႆႈႁဵတ်းၼႆၶႃႈၼႃႇ။ မၢင်ၵေႃႉၵေႃႈ ပေႃးဝႃႈမေႃၶပ်းမေႃၶိုင် မေႃလဵၼ်ႈတႄႉ မၼ်းၵေႃႈလႆႈတိုဝ်ႉတၢင်းၵႂႃႇႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ ၸုမ်းလႂ်သေဢမ်ႇဝႃႈၼႆ ပေႃးဝႃႈ ႁပ်ႉဝႆႉ ဢၼ်ပဵၼ်ၸုမ်းၸႃႇၽႅၼ်ႇႁႃႉ ၸွႆႈဝႆႉၼႆလႄႈၵေႃႈ ပေႃးပိူၼ်ႈႁူႉလႆႈၵေႃႈ ၼႄႉၼွၼ်းၶႃႈၼေႃႈ တေတိုၵ်ႉၶိုၵ်ႉ ၸိုဝ်ႈၸဝ်ႈၵဝ်ႇတႄႉတႄႉဝႃႈဝႃႈၼၼ်ႉယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။